မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၸၢတ်ႈပၢၼ်ၵူၼ်း။ မီးၽူႈၸၢႆးၵေႃႉၼိုင်ႈ ဢႃႇယု 51 ပီ ဢမ်ႇမီးၵၢၼ်ငၢၼ်းႁဵတ်း တူၵ်းၵၢၼ်တူၵ်းငၢၼ်း ၵူၺ်းမီးငိုၼ်းၵိုၵ်းတူဝ် 11 ဝၢတ်ႇ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈသိုဝ်ႇၶၢဝ်ႇ ႁူပ်ႉထူပ်းႁၼ်ၽူႈၸၢႆးၵေႃႉၼိုင်ႈ ႁိမ်းသဵၼ်ႈတၢင်း တီႈဢိူင်ႇလၢတ်ႈတၶဵၼ်း ၸႄႈဝဵင်းၵပိၼ်းပူႇရီႇ ၸႄႈတွၼ်ႈပရႃႇၸိၼ်းပူႇရီႇ တိုၵ်ႉပႆယူႇၼိူဝ်သဵၼ်ႈတၢင်း ၸွမ်းတူဝ်ၸွမ်းၶိင်းၵေႃႈ ပဵၼ်ႁိူဝ်ႇၵႂႃႇသဵင်ႈ ၸႄႈတၢင်းထုင်ႉၸၢၼ်းသေ မိူဝ်ႈၽွင်းၽူႈၸၢႆးၵေႃႉၼၼ်ႉ ႁၼ်တဝ်ႈၼမ်ႉၼႂ်းသႃႉလူတ်ႉၶိူင်ႈၶွင်ၽူႈသိုဝ်ႇၶၢဝ်ႇယဝ်ႉၵေႃႈ လၢတ်ႈဝႃႈ ပီႈၶႃႈ ၶႃႈယွၼ်းၼမ်ႉဝႆႉၵိၼ်တဝ်ႈၼိုင်ႈ ၸွင်ႇလႆႈၶႃႈ ၶႃႈတွင်ႉမႆႈၼမ်ႉ။ ၵမ်းၼၼ်ႉ ၽူႈသိုဝ်ႇၶၢဝ်ႇၵေႃႈ လႆႈဢွၼ်ဢဝ်မၼ်းၸၢႆးၼႆႉ ၵႂႃႇလဵင်ႉၶဝ်ႈသေ လႆႈတွင်ႈလႆႈထၢမ်လႆႈႁူႉဝႃႈ မၼ်းၸၢႆးၸိုဝ်ႈႁွင်ႉ ၼၢႆးသႃႇမၢတ်ႈ ဢႃႇယု 51 ပီ။ မၼ်းၸၢႆးၶႆႈၼႄဝႃႈ ပဵၼ်ၵူၼ်းၸႄႈတွၼ်ႈပူႇရီႇရမ်ႇ မိူဝ်ႈဝၼ်းတၢင်းတႄႉၵေႃႈ ယၢမ်ႈမီးမေး မီးလုၵ်ႈၸွမ်းၵၼ်သွင်ၵေႃႉ။ ၶၢဝ်းယၢမ်းသိုပ်ႇမႃး မၼ်းၸၢႆးၵေႃႈ လႆႈၵႂႃႇႁဵတ်းၵၢၼ်တၢင်ႇၸႄႈတွၼ်ႈ ပိူဝ်ႈတႃႇၵႂႃႇႁႃငိုၼ်းတွင်း။ ၵူၺ်းၵႃႈဝႃႈ ဝၼ်းၼိုင်ႈ ၽိူဝ်ႇဝႃႈပွၵ်ႈမႃးၶိုၼ်းတီႈႁိူၼ်းၼႆ ႁူပ်ႉထူပ်းႁၼ်ဝႃႈ ၵေႃႉပဵၼ်မေးၼၼ်ႉ မီးၽူဝ်မႂ်ႇယဝ်ႉ ၸင်ႇလႆႈတႅပ်းတတ်းသိၼ်ၸႂ်သေ ၽႄႈတၢင်းၵၼ်။ သိုပ်ႇၼၼ်ႉ မၼ်းၸၢႆးၵေႃႈ လႆႈၵႂႃႇယူႇၸွမ်းယၢတ်ႈပီႈၼွင်ႉ တီႈၸႄႈဝဵင်းပူင်ႇၼမ်ႉႁွၼ်ႉ ၸႄႈတွၼ်ႈၸၼ်ထပူႇရီႇ။ ၵူၺ်းၵႃႈ မၼ်းၸၢႆးၼႆႉ သမ်ႉၵဵင်ႇၸႂ်ဢၢၼ်းၼႃႇ ၸင်ႇလႆႈတႅပ်းတတ်းသိၼ်ၸႂ်သေ ၸႄႈတၢင်းထုင်ႉၸၢၼ်းသေၵေႃႈ ပႆတိၼ်ႁႃၵၢၼ်ႁႃငၢၼ်း တႄႇၸဵမ်မိူဝ်ႈၶိုင်ႈလိူၼ်တီႈပူၼ်ႉမႃးၼၼ်ႉယဝ်ႉ။ မၼ်းၸၢႆးၼႆႉ ဢမ်ႇမီးငိုၼ်းၵိုၵ်းတူဝ်ၶႃႈ။ ၽွင်းတီႈပႆယူႇၸွမ်းတၢင်းၸိူဝ်းၼႆႉၵေႃႈ ၵဵပ်းဢဝ်တဝ်ႈပီႇယႃႇ တဝ်ႈၼမ်ႉ လဵၵ်းပိတ်းပိတ်းပွတ်းပွတ်း ၸိူဝ်းၼႆႉ ဢဝ်ၵႂႃႇၶၢႆတီႈသႅင်ႇလၢၼ်ႉႁပ်ႉသိုဝ်ႉၶူဝ်းၶွင်ၵဝ်ႇ လႆႈငိုၼ်းၼိုင်ႈပွၵ်ႈလႂ် 30 ထိုင် 100 ဝၢတ်ႇ ၸိူဝ်းၼႆႉ။ ဝၼ်းလႂ်ၶၢႆၶူဝ်းၶွင်ၵဝ်ႇဢမ်ႇလႆႈၵေႃႈ လႆႈႁႃၵဵပ်းဢဝ်တၢင်းၵိၼ်တၢင်းယမ်ႉ ဢၼ်လိူဝ်မၼ်း ဢၼ်ပိူၼ်ႈမႃးပႅတ်ႈႁိမ်းတၢင်းၸိူဝ်းၼၼ်ႉသေၵေႃႈ မႃးၵိၼ်။ မၢင်ပွၵ်ႈၵေႃႈ ၵိၼ်ၶဝ်ႈသွႆးဢေႃႇတေႃႇ ယႃႉထူင်မၼ်းသေ ဢဝ်ၼမ်ႉလိပ်းထွၵ်ႇသႂ်ႇ ယဝ်ႉၵေႃႈ ၵိၼ်ၵႂႃႇလိပ်းလိပ်းၸိူင်ႉၼၼ်။ မိူဝ်ႈလဵဝ် ငိုၼ်းၵိုၵ်းတူဝ်မၼ်းၸၢႆးၼႆႉ မီးယူႇ 11 ဝၢတ်ႇၵႃႈၼၼ်ႉၵူၺ်း။ မၼ်းၸၢႆးလၢတ်ႈၼႄထႅင်ႈဝႃႈ မိူဝ်ႈၽွင်းတီႈလႆႈၶတ်းၸႂ်ပႆၶဝ်ႈၵႂႃႇ တီႈၶႅမ်ႉၵူၼ်းႁဵတ်းၵၢၼ်ၵေႃႇသၢင်ႈ လၢႆတီႈလၢႆတၢင်း ပိူဝ်ႈတႃႇၵႂႃႇထၢမ်ၵၢၼ် ၵႂႃႇယွၼ်းႁဵတ်းၵၢၼ်။ ၵူၺ်းၵႃႈဝႃႈ ဢမ်ႇမီးၽူႈလႂ်ၽႂ်ႁပ်ႉမၼ်းၸၢႆး။ ဢၼ်လီၸဵပ်းၸႂ်လိူဝ်သေပိူၼ်ႈသုတ်းတႄႉၵေႃႈ မီးယူႇတီႈၼိုင်ႈ မိူဝ်ႈမၼ်းၸၢႆးၶဝ်ႈၵႂႃႇထၢမ်ယဝ်ႉ ၸဝ်ႈၵၢၼ်ၼၼ်ႉလၢတ်ႈဝႃႈ ႁပ်ႉႁႅင်းၵၢၼ်ယၢၼ်မိူင်းၶႅမ်ႇပူဝ်းတီးယႃးၵူၺ်း ဢမ်ႇႁပ်ႉႁႅင်းၵၢၼ်ထႆး။ မၼ်းၸၢႆးၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈလႆႈတႅပ်းတတ်းသိၼ်ၸႂ်ႁဵဝ်ႈၵေႃႈ သိုပ်ႇႁႃၵၢၼ်ႁႃငၢၼ်းထႅင်ႈ။ ဝၢႆးသေဢုပ်ႇဢူဝ်းတွင်ႈထၢမ်ၵၼ်ယဝ်ႉယဝ်ႉ ၽူႈသိုဝ်ႇၶၢဝ်ႇၵေႃႈ လႆႈဢဝ်ငိုၼ်းတွၼ်ႈမၼ်းၸၢႆးသေ ႁႂ်ႈမၼ်းၸၢႆးၸၢင်ႈၵဵပ်းဝႆႉသိုဝ်ႉဢႃႇႁႃႇရတၢင်းၵိၼ်ထႅင်ႈသိုပ်ႇၵႂႃႇၼႆယဝ်ႉၶႃႈ။ မိူဝ်ႈတႄႇမၼ်းတႄႉ မၼ်းၸၢႆးတႄႉၵေႃႈ ဢမ်ႇၶႂ်ႈႁပ်ႉၼေႃႈ ၵူၺ်းၵႃႈဝႃႈ လိုၼ်းသုတ်းၵေႃႈ ယွမ်းႁပ်ႉဢဝ်ၵႂႃႇၼႆဢေႃႈ။ လႄႈမၼ်းၸၢႆးၵေႃႈ သိုပ်ႇပႆတၢင်းမုင်ႈၼႃႈၸူး ၸႄႈတွၼ်ႈ ၶျႃႇၶျိူင်းသဝ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ႁဝ်းၶႃႈလႆႈတွၼ်ႈသွၼ်ၸိူင်ႉႁိုဝ်ၼႆ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉ ဢမ်ႇဝႃႈပဵၼ်ၽူႈလႂ်ၽႂ် ၵူၼ်းၶိူဝ်းလႂ်ၵေႃႈယဝ်ႉၶႃႈၼေႃႈ မၼ်းၵေႃႈမီးတင်းၵူၼ်းမၢၵ်ႈမီးလႄႈ ၵူၼ်းတုၵ်ႉၶ ဢၼ်ဝႃႈၼၼ်ႉယဝ်ႉၶႃႈ။ ပီႈၼွင်ႉႁဝ်းၶႃႈလူး ၸွင်ႇႁၼ်ထိုင်ဝႃႈပဵၼ်ၸိူင်ႉၼၼ်တႄႉၶႃႈႁိုဝ်။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။